ဢဝ်တႃႇ တီႈသေၶိုၼ်ႈႁူတ်းၶိုၼ်ႈ ဢဝ်ပႆၸုတ်ႈႁႃလၢဝ်းၼႃႇ ႁႃလၢဝ်းၼႆႉ ႁိူၼ်းၵေႃႈဢမ်ႇၸမ် သုမ်ႉၵေႃႈဢမ်ႇၸမ် ဢဝ်ဝႃႈ ၵူဝ်ၽႂ်မႆႈၸိူင်ႉၼႆ ဢဝ်ၶိုၼ်ႈ ဢဝ်ဝႆႉႁင်းမၼ်း ပႃးတင်းၽိုၼ်တၢင်ႁဝ်းၸိူင်ႉၼႆၵေႃႈ တင်ႈဝႆႉတႃႇသၢမ်လမ်းၼႆႉ ၼၼ်ႉၵေႃႈ ၶဝ်ဢဝ်ၽႆးၸုတ်ႇလႄႈ ၽႆးမႆႈမူတ်းဝႃႈ တီႈႁိူၼ်းႁဝ်းၼႆႉ မီးၸၢၵ်ႈယဵပ်ႇၵူၺ်း မီးပႅၼ်ႇၸိူင်ႉၼႆ မီးယၢင်ႇဢဝ် ၶဝ်ၶိုၼ်း ၽႆးသႅင်ၸိူင်ႉၼႆ ၽႆးမႆႈမူတ်းဢႃႈ။ တီႈမိူဝ်ႈႁဝ်းတိုၵ်ႉလဵၵ်ႉလဵၵ်ႉ ဢူဝ်ႈ ႁဵတ်းဝႆႉႁိူၼ်း တေႃႇမိူဝ်ႈလဵဝ် တေႃႇထိုင်မိူဝ်ႈလဵဝ် ပဵၼ်ႁဵတ်းႁိူၼ်းၼႃႇ ပဵၼ်ႁဵတ်းႁိူၼ်းၼႃႇ တႃႇလႆႈလႄႈ။ သိုၵ်းၸုမ်း RCSS ၶၼ်ၶဝ် ၶဝ်ယူႇဝႆႉၼႂ်းဝၢၼ်ႈၼႆႉၶဝ် ယူႇၸႄႈၵူႈႁိူၼ်းၼႃႇ ၶိုၼ်ႈၵႃႈၼႆႉ တီႈႁိူၼ်းၵူၼ်းဝၢၼ်ႈၸိူဝ်းၼႆႉၶဝ် ပၼ်ပိူၼ်ႈယူႇၶဝ် လိူဝ်သေဢၼ်ၼၼ်ႉၼႆႉ ႁဝ်းပႆၵႂႃႇၼၼ်ႉ ယႃႉႁိူၼ်းပိူၼ်ႈၼႆႉ ပိူၼ်ႈဢဝ်ၵႃးသေႃးၶတ်းဝႆႉၵေႃႈ ၶဝ်ယႃႉပႅတ်ႈ ဢဝ်ၽြႃးပိူၼ်ႈၼႆႉ ဢဝ်ၵူၼ်း ဢဝ်သိုၵ်းၶူဝ်ၸိူဝ်းၼႆႉ တူၺ်း ဢၼ်ၶဝ်ၵဵပ်းဢၼ်လႂ်ၵေႃႈ ၶဝ်ဢဝ်ၵႂႃႇမူတ်းဢႃႈ။ ၽၢႆႇၼႆႉၵေႃႈ ၶဝ်ၶိုၼ်ႈၸုတ်ႈဢႃႈ ၶဝ်ပဵၼ် ပီႈၼွင်ႉၶဝ်ပဵၼ်ပၢင်တိုၵ်းတီႈၶဝ် ၶဝ်ၶိုၼ်ႈၸုတ်ႈၶိုၼ်ႈဢဝ်ၶိုၼ်း။ ဢၼ်ယိပ်းတႃႇတေၸုတ်ႈႁိူၼ်းပိူၼ်ႈၼႆႉ ပုင်းတီႈသေ 10 ပုင်းၶဝ်ဢဝ် ၼႂ်းၵျွင်းမူးၸူဝ်ႈၶဝ်ၶဝ်ဢဝ် ၼၼ်ႉၵေႃႈ ႁဝ်းၵေႃႈႁၼ်ဝႃႈ ဢၼ်ၼၼ်ႉ ဢဝ်ဝႆႉၼႂ်းၵျွင်းမူးၸူဝ်ႈ ၽႂ်ၵေႃႈဢမ်ႇၶဝ်ႈလႃႈ။ ၸွင်ႇသွၼ်လီၶဝ်ၵေႃႈၼၼ်ႉၶဝ် ႁႃႈလင်ႁူၵ်းလင်ၶိုၼ်ႈမႃး ၶဝ်ယူႇၼၼ်ႉလႄႈ ၵေႃႈငိၼ်းဝႃႈ ၶဝ်ၶူၼ်းလႂ် ၶဝ်ၸၢင်ႈၸုတ်ႈလႄႈ ထၢၼ်ႇဝႃႈ ၶဝ်ၸၢင်ႈၸုတ်ႈလႄႈ ၶဝ်ထၢၼ်ႇသီႇၼႃႇပူႇၶဝ် ၸုတ်ႈၸုတ်ႈလႄႈ ၸုတ်ႈလႄႈဝႃႈ ၵေႃႈၸႂ်ႈၸႂ်ႈၼေႃႈ ပေႃးဢမ်ႇၸၢင်ႈၸုတ်ႈ မၼ်းၵေႃႈမႆႈလႃႈ။ ၸၢင်ႈၸုတ်ႈဝႃႈ ၵေႃႈယူႇၼၼ်ႉလႄႈ ၵေႃႈၸႂ်တုၵ်ႉၶဢေႈ။ ၸွမ်းၼင်ႇသဵၼ်ႈမၢႆႁိူၼ်းၵူၼ်းဝၢၼ်ႈ ဢၼ်ထုၵ်ႇၸုမ်းသိုၵ်း RCSS ၸုတ်ႇၽဝ်ပႅတ်ႈၼၼ်ႉ တီႈဝၢၼ်ႈလီႈ လင်ႁိူၼ်းဢၼ်ထုၵ်ႇၾႆးမႆႈမူတ်း မီး 49 လင်၊ ဢၼ်ၺႃးမႆႈၼိုင်ႈၽိတ်ႇ မီးၼိုင်ႈလင်၊ ၵူဝ်ႇတွင်ႇ ဢမ်ႇၼၼ် သိုင်ႇ သၢမ်လင်၊ ၺႃးၸၢၵ်ႇမၢၵ်ႇ ၼိုင်ႈလင်။ တီႈဝၢၼ်ႈယေႇဢူဝ်း လင်ႁိူၼ်းဢၼ်ထုၵ်ႇၾႆးမႆႈမူတ်း မီးႁႃႈလင်၊ ၺႃးၸၢၵ်ႇမၢၵ်ႇ ႁႃႈလင်လႄႈ တိူဝ်ႉပႃးၵျွင်းမုၼ်ၸဝ်ႈလင်ၼိုင်ႈ။ တီႈဝၢၼ်ႈသႃႇ ၺႃးၾႆးမႆႈတင်းဝၢၼ်ႈ လင်ႁိူၼ်း 13 လင်၊ တီႈဝၢၼ်ႈပၢင်လူင်ၵေႃႈ ၺႃးၾႆးမႆႈတင်းဝၢၼ်ႈ လင်ႁိူၼ်း 45 လင်၊ ပၢင်ပွၵ်ႉ သွင်လင်၊ ဢၼ်ၺႃးၸၢၵ်ႇမၢၵ်ႇ ၸဵတ်းလင်၊ ႁိူၼ်းဢၼ်မႆႈၺႃးၼိုင်ႈဢိတ်း ၼိုင်ႈလင်၊ ႁူမ်ႈတင်းသဵင်ႈ တင်းဢၼ်ၾႆးမႆႈမူတ်းလႄႈ ဢၼ်ဢမ်ႇတၼ်းမႆႈမူတ်း ပႃးတင်းဝတ်ႉၵျွင်းမုၼ်ၸဝ်ႈ ၼိုင်ႈလင် လႄႈတင်းႁိူၼ်း 133 လင်ၶႃႈဢေႃႈ။ ဢေႃႈ ဢၼ်ၼၼ်ႉတႄႉ ႁဝ်းၵေႃႈဢမ်ႇလၢမ်းလႆႈၼေႃႈ၊ မွၵ်ႈၶႃႈႁိုဝ် ၸိူင်ႉၼၼ်ၵေႃႈ ႁဝ်းႁူႉလႆႈဝႃႈ ႁိူၼ်းၵူၼ်းမူတ်းမူတ်းၼႆႉ ပေႃးၺႃးႁိူၼ်းၵေႃႈ သုမ်းမူတ်းဢႃႈ၊ ဢၼ်မီးၶူဝ်းႁိူၼ်းၸိူင်ႉၼၼ် ႁဝ်းၵေႃႈဢမ်ႇလၢမ်းလႆႈဢႃႈၼေႃႈ။ တွၼ်ႈၼၼ်ႉ ႁိူၼ်းႁဝ်းၵေႃႈ ႁဝ်းၵေႃႈဢမ်ႇလၢမ်းလႆႈ ၵူႈပီလႃႈ ႁဝ်းသိုဝ်ႉမႃး သိုဝ်ႉဝႆႉၼႂ်းႁိူၼ်းႁဝ်းလႃႈၼေႃႈ။ 1 ပီၼႆႉ တေတူၵ်းၵႃႈႁိုဝ် ႁဝ်းၵေႃႈဢမ်ႇလၢမ်းလႆႈ ဢၼ်ၼၼ်ႉၵွၼ်ႇၼေႃႈ။ တေၵႂႃႇ 100 ၸိူင်ႉၼႆ ၸိူင်ႉၼႆ ၼိုင်ႈႁိူၼ်းၼေႃႈ။ ၶူဝ်းႁိူၼ်းၸိူင်ႉၼႆ ဢၼ်ဝႃႈသိုဝ်ႉဝႆႉလႃႈၼေႃႈ။ တူၺ်းႁိူၼ်းႁဝ်းၵႃႈၼႆႉၵေႃႈ ႁဝ်းသိုဝ်ႉဝႆႉ ၶူဝ်းႁိူၼ်းၸိူင်ႉ တႃႇတေပုၵ်းႁိူၼ်းသွင်ထၢပ်ႇလႃႈၼေႃႈ။ ၺႃး မၼ်းၼင်ႇၺႃးသွင်လင်ယဝ်ႉ ဢၼ်ၼႆႉ။ သဝ်ၸိူင်ႉၼႆ ၶျွင်ႈၼိတ်ႉၸိူင်ႉၼႆ ႁဝ်းသိုဝ်ႉဝႆႉမူတ်းယဝ်ႉလႃႈ။ တႃႇတေပုၵ်း ႁဝ်းဝႃႈ ဢွၵ်ႇဝႃႈၸိူင်ႉၼႆ ႁဝ်းတေပုၵ်းႁိူၼ်းသွင်ထၢပ်ႇလႃႈ။ ဢၼ်ၼႆႉပဵၼ်ႁိူၼ်းၼိုင်ႈထၢပ်ႇၶဝ်။ ႁိူၼ်းပိူၼ်ႈၼႆႉ ႁဝ်းၵေႃႈဢမ်ႇၸၢင်ႈလၢတ်ႈၼေႃႈ။ ပိူၼ်ႈသုမ်းၵႃႈႁိုဝ် ႁဝ်းတွၼ်ႈၼၼ်ႉ ႁိူၼ်းႁဝ်းၵေႃႈ ႁဝ်းလၢတ်ႈလႆႈၼေႃႈ။ တွၼ်ႈၼၼ်ႉ ႁိူၼ်းၶဝ်တၢင်းပုၼ်ႉ ႁိူၼ်းၶႄႇၶဝ်ၼၼ်ႉၵေႃႈ မၢၵ်ႇၵွင်ႈလုၵ်ႉၵေႃႈ ပႆႇတႅၵ်ႇၼေႃႈ ပေႃးမႆႈဢႃႈ။ ၼၼ်ႉလႄႈ ပၢင်တိုၵ်းသင်ၵေႃႈ မီးတၢင်ႇဝၼ်းၼၼ်ႉ ၼၼ်ႉလႄႈ။ ၶဝ်ၵေႃႈတၼ်းမႆႈဝႆႉၶႃႈ။ ဢေႃႈ မိူဝ်ႈဝၼ်းႁဝ်းမႃး မိူဝ်ႈဝၼ်းႁဝ်းႁူတ်းၼမ်ႉဢၼ်ၼၼ်ႉ မႃးတၼ်းမႃးႁူတ်းၼမ်ႉၼႆႉ တႄႇဝႃႈမၼ်းမႆႈၵႂႃႇၼႃႇ။ ၶဝ်ၼၼ်ႉမၼ်းပဵၼ်တီႇသႄႇ ၵေႃႈဢဝ်ထႃႇသီႇတင်းဢိၼ်ႇဝႆႉ ၵဝ်ၼၼ်ႉၶဝ်ႁူတ်းႁႂ်ႈ ႁူတ်းႁႂ်ႈၽႆးၸုတ်ႇၸုတ်ႇ ၵေႃႈတၼ်းမႃးမွတ်ႇၽႆးမၼ်း မႆႈ မႃးၵွၼ်ႇၽႆးလႃႈ ႁဝ်းမႃးတူၺ်းႁိူၼ်းႁဝ်းၼႆႉ မီးတင်းမႃးတူၺ်းၼႆႉ မီးဢွၵ်ႇၵွၼ်ႇၽႆး ႁဝ်းၵေႃႈမႃးႁူတ်းၼမ်ႉပၼ်ၼႆႉ ၵေႃႈႁူတ်းၼမ်ႉလႆႈၵွႆမူတ်းၼႆႉ။ မိူၼ်ၼႆလႄႈၵေႃႈ ၶဝ်ပႃးတႃးဝႆႉထႃႇသီႇသင်သင် ၵေႃႈၶဝ်ယူႇၵႆၵႆႁႂ်ႈမၼ်း ၶဝ်ၼဵၵ်းၵွင်ႈထူဝ်းမၼ်း ယၢင်ႇသင်ၵေႃႈ ဢမ်ႇႁူႉ ၼၼ်ႉၵေႃႈ ဢမ်ႇႁူႉလႄႈ ပေႃးမၼ်းတႅၵ်ႇဢွၵ်ႇ မၼ်းပဵၼ်ၽႆးလုၵ်ႉမူတ်းၼၼ်ႉၵေႃႈ။ ဝၢႆးသေ သိုၵ်း RCSS ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈၵႂႃႇယဝ်ႉ ၵူၼ်းဝၢၼ်ႈဢွၼ်ၵၼ်တူၵ်းတၢင်းယၢပ်ႇၽိုတ်ႇၵိၼ်းၸႂ် တႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ ဢမ်ႇမီးတိုၼ်းလၢင်း တႃႇတေပူၵ်းပွင်ၶိုၼ်းႁိူၼ်းယေးသေဢမ်ႇၵႃး တိုၼ်းလၢင်းတႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ ထူပ်းတၢင်းယၢပ်ႇၽိုတ်ႇတႄႉတႄႉ။ ဢိင်ၼိူဝ်ပၼ်ႁႃသိုၵ်းသွင်ၽၢႆႇ လႆႈပိုတ်းယိုဝ်းၵၼ်ၸိူဝ်းၼႆႉသေ မႃးတုမ်ႉယွၼ်ႈၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈ ႁဵတ်းၵိၼ်ၵၢၼ်ႁႆႈၵၢၼ်သူၼ် ၵၢၼ်ၵႃႉၶၢႆ။ ၵူၼ်းဝၢၼ်ႈလႆႈထုၵ်ႇပွႆႇၽႃႈပႅတ်ႈယဝ်ႉ ဢွၼ်ၵၼ်လႆႈပၢႆႈၵႂႃႇသွၼ်ႈတီႈဢၼ်လွတ်ႈၽေး။ သူၼ်တိုၵ်ႉႁႆႈ ဢၼ်လူဝ်ႇၽုၵ်ႇသွမ်ႈ တႃႇတေၵိၼ်ပီၼႃႈပီလိုၼ်းၼၼ်ႉၵေႃႈ ဢမ်ႇၸၢင်ႈၽုၵ်ႇသွမ်ႈႁဵတ်းၵိၼ်ၵူၺ်းသေဢမ်ႇၵႃး ႁိူၼ်းယေးၶူဝ်းၶွင်ၸိူဝ်းဢၼ်မီးဝႆႉၵဝ်ႇၵဝ်ႇၼၼ်ႉၵေႃႈ ၸူဝ်ႈၽႅပ်ႉတႃၵူၺ်း ယဵၼ်းပဵၼ်ၽဝ်ႇၾႆးၵႂႃႇမူတ်း။ ၵွပ်ႈၼၼ် ၵူၼ်းမိူင်းၵမ်ႈၽွင်ႈ ၸိူဝ်းဢၼ်ၺႃးၸုမ်းသိုၵ်း RCSS ၸုတ်ႇၽဝ်ႁိူၼ်းပႅတ်ႈၵႂႃႇၸိူဝ်းၼၼ်ႉ မိူၼ်တင်းလႆႈဢဝ်ၸၢတ်ႈပၢၼ်ၶဝ် ဝိုတ်ႉတူၵ်းၵႂႃႇၼႂ်းၵူမ်ႇဢုင် တီႈဢၼ်ၽႂ်ၽႂ်ၵေႃႈဢမ်ႇၶႂ်ႈယူႇ။ မိူဝ်ႈလဵဝ် တႃႇတေၶိုၼ်းပုၵ်းတင်ႈၸၢတ်ႈပၢၼ်မႂ်ႇ ႁႂ်ႈပေႃးႁုင်ႈႁိူင်းၶိုၼ်ႈယႂ်ႇ ၵၢၼ်ႁႃၵိၼ်လဵင်ႉတွင်ႉ ႁႂ်ႈပေႃးၵုမ်ႇထူၼ်ႈၵႂႃႇမိူဝ်းၼႃႈၼၼ်ႉ သိုၵ်းၸုမ်းလႂ် မူႇၸုမ်းလႂ် ၵူၼ်းၵေႃႉလႂ် တေမႃးဢဝ်ပုၼ်ႈၽွၼ်း သၢႆႈတႅၼ်းပၼ်ၶိုၼ်းၵူၼ်းမိူင်း။ ဢေႃႈ ၶႂ်ႈႁႂ်ႈၶဝ်တူၺ်းထိုင်ဢိင်ၶႃႈၼေႃႈ။ မိူဝ်ႈလဵဝ် ႁဝ်းတင်းဝၢၼ်ႈၵေႃႈ တေၺႃးတုၵ်ႉၶတႄႉတႄႉၶႃႈၼေႃႈ။ တႃႇတေမိူဝ်းၵေႃႈ တေဢမ်ႇမီးႁိူၼ်းၶႃႈၼေႃႈ။ ယဝ်ႉၵေႃႈ တေမိူဝ်းၼႆၵေႃႈ ႁဝ်းပေႃးလူဝ်ႇ ႁဝ်းတေလူဝ်ႇၽုၵ်ႇသွမ်ႈၶႃႈယဝ်ႉ။ မၼ်းထိုင်ၶၢဝ်းယၢမ်းၽုၵ်ႇသွမ်ႈၶႃႈၼႃႇၼေႃႈ။ ပေႃးဝႃႈ ဢမ်ႇလႆႈၽုၵ်ႇလႆႈသွမ်ႈၼႆၵေႃႈ တေဢိုပ်းပႃးတႃႇပီတေမႃးၶႃႈၼေႃႈ။ တႃႇယူႇၵေႃႈဢမ်ႇမီး တႃႇဢၼ်ပေႃးဢမ်ႇလႆႈမိူဝ်းတီႈဝၢၼ်ႈ ဢမ်ႇလႆႈၽုၵ်ႇ ဢမ်ႇလႆႈသွမ်ႈၵေႃႈ ၵူၼ်းဝၢၼ်ႈၵေႃႈတေဢိုပ်းၶႃႈၼေႃႈ။ ႁႂ်ႈၶဝ်တူၺ်းထိုင်ႁၼ်ပၼ်ဢိင်ၶႃႈၼေႃႈ။ ႁဵတ်းပၼ်ႁိူၼ်းလႄႈ ႁဝ်းဝႃႈႁိူၼ်းႁဝ်းၵေႃႈဢမ်ႇလႆႈႁဵတ်း တီႈမုင်းၶႃႈၶႃႈၵေႃႈဢဝ်ၵႃႈလႂ် တီႈမုင်းလဵၵ်းၸိူင်ႉၼႆ ငိုၼ်းလဵၵ်းၵေႃႈဢဝ်ၵႃႈလႂ် မိူဝ်ႈလဵဝ် သမ်ႉၺႃးၶၢဝ်းၽူၼ်လႃႈ ၶၢဝ်းလႄႈ ၶၢဝ်းၽူၼ်ၸိူင်ႉၼႆ ၽူၼ်တူၺ်းမိူဝ်ႈၼႆႉ ၽူၼ်တင်းဝၼ်း ႁႄႇလူဝ်ႇ ၵေႃႈဝႃႈၸဝ်ႈၵဝ်ႇတေတႅၵ်ႇဢဝ် ၵေႃႈပဵၼ်လႃႈ ၵေႃႈမႃးတူၺ်းၼႂ်းႁိူၼ်းၵေႃႈ ၵေႃႈႁႆႈၵူႈဝၼ်းၵူႈဝၼ်း ၵေႃႈဝႃႈပဵၼ်မဵဝ်းလႂ် မဵဝ်းလႂ်ၼႆ ဢၼ်လႆႈၸုတ်ႇႁိူၼ်းတႄႉ ဢမ်ႇႁူႉ ႁဝ်းဝႃႈ ဢၼ်မီးၼႂ်းဝၢၼ်ႈႁဝ်း မီးၼႂ်းသူၼ်ႁဝ်းၼႆႉ ၼႂ်းဝၢၼ်ႈၼႂ်းႁိူၼ်းၼႆႉ မီးဢႃႇသီႇၵူၺ်း ဢေႃႈ SS ၼၼ်ႉၼႆႉ ပဵၼ်ၶဝ်ၸဝ်ႈၶဝ်ပႆဝႃႈ ဢွၵ်ႇ ဢွၵ်ႇဝႃႈ ပေႃးသူဢမ်ႇဢွၵ်ႇ ၶဝ်တေယွတ်ႈဝႃႈ ၵွပ်ႈပိူဝ်ႈၼၼ် ၽူဝ်ဝႃႈ ၸင်ႇလႆႈဢွၵ်ႇ။ ႁဝ်းၵေႃႈလၢတ်ႈမၼ်းဝႃႈ ဢမ်ႇလူဝ်ႇဢွၵ်ႇ ၶဝ်ၸဝ်ႈႁဝ်းဢွၵ်ႇဝႃႈ ပေႃးႁဝ်းဢမ်ႇဢွၵ်ႇၵေႃႈ ၶဝ်တေယွတ်ႈႁဝ်းဝႃႈ။ မၼ်းၵေႃႈလႆႈဢွၵ်ႇႁႂ်ႈ ဢွၵ်ႇယဝ်ႉ ပေႃးၵူၼ်းပၢႆႈၵႂႃႇယဝ်ႉ မၼ်းသမ်ႉၸုတ်ႇႁိူၼ်းလႃႈ ဢမ်ႇႁူႉပဵၼ်ၽႂ်ၸုတ်ႇ။ ႁဝ်းယူႇသီႇပေႃႉႁၼ်ယဝ်ႉ ၶဝ်ဝႃႈ ၽႂ်လႅင်းၼႂ်းဝၢၼ်ႈႁဝ်း မၼ်းလီယဝ်ႉဝႃႈ။ ၵဝ်ၵေႃႈၸွင်ႇပျေႃႇ ၵေႃႈဝႃႈ ၶဝ်ပေႃးထိုင်မိူဝ်ႈၽုၵ်ႈၵၼ်လႄႈ ပိူၼ်ႈပေႃးဝႃႈ ဢလူဝ်း ပႃႇႁိူၼ်းသူယဝ်ႉ ပႃႇမူတ်းမူတ်းယဝ်ႉ။ ဢၼ်ၼၼ်ႉပဵၼ်ပီႈဢၢႆႈႁဝ်း။ ဢေႃႈ ႁဝ်းသမ်ႉပဵၼ်လုၵ်ႈပီႈလုၵ်ႈၼွင်ႉ ပဵၼ်ႁိူၼ်းတႄႉဢုတ်ႇမူတ်းမူတ်း။ ပၢၼ်ၼႆႉသမ်ႉပဵၼ်ႁိူၼ်းပႃႇလူင်ႁဝ်း ႁဝ်းပီႈၼွင်ႉလႆႈၺႃးမူတ်းမူတ်းယဝ်ႉ ၼိုင်ႈၵေႃႉၵေႃႈဢမ်ႇလိူဝ်။ ဢေႃႈ ဢၼ်မႃးၸွႆႈႁႅမ်ၼႆႉ ပဵၼ် ႁဝ်းႁူႉပဵၼ်ၶူဝ်းၶဵဝ်လႃႈ။ ဢေႃႈ ႁဝ်းႁူႉပဵၼ်ၶူဝ်းၶဵဝ် မႃးၸွႆႈထႅမ်ႁဝ်း ႁဝ်းၵေႃႈယိၼ်းၸူမ်း။ ဢေႃႈ ဢၼ်မႃးၽဝ်ႁိူၼ်းၼႆႉ ပဵၼ်ဢၼ်ၶူဝ်းလၢႆး။ ဢေႃႈ ပဵၼ်ၶူဝ်းလၢႆး။ ဢေႃႈ ႁဝ်းၵေႃႈဢမ်ႇႁူႉ ႁဝ်းၸိုဝ်ႈၶဝ် ႁဝ်းဢမ်ႇႁူႉ ႁဝ်းႁူႉ ႁဝ်းတူၺ်းၶူဝ်းၶဝ်လူး ႁဝ်းႁၼ်တူဝ်ၶဝ် ႁဝ်းၼႆႉ ႁဝ်းမေႃလၢတ်ႈ လုၵ်ႈဢွၼ်ႇၼႆႉ ၶဝ်မေႃလၢတ်ႈ ႁဝ်းႁူႉပဵၼ်ၶူဝ်းလၢႆးၵူၺ်း။ ဢေႃႈ ၶဝ်ၼႆႉ ၶဝ်ႁူႉၸိုဝ်ႈၶဝ် ႁဝ်းမေႃလၢတ်ႈၵေႃႈ ၵႂၢမ်းတႆးၵေႃႈ ဢမ်ႇပေႃးမေႃလၢတ်ႈၼေႃႈ။ ဢေႃႈ ၵွပ်ႈပိူဝ်ႈႁဝ်းႁၼ်ၶဝ်မႃးလိူၵ်ႈႁဝ်းဢွၵ်ႇၼႆ ႁဝ်းၵူဝ်။ ၵူၼ်းဝၢၼ်ႈတႄႉ ဢွၼ်ၵၼ်ဝႃႈ